ၼမိၵ်ႈသင်ႁွၼ်ၸႂ် သိုပ်ႇပၼ်ၵၼ်ထွမ်ႇတၢင်းၼႆႉၶႃႈ။ ပေႃးႁဝ်းတေၼႅတ်ႈၵႂႃႇတီႈလႂ်သေတီႈတီႈ ၸၼ်သိူဝ်ႈၸၼ်ၶူဝ်းမႃးၼႃႇႁႃႉ ယဝ်ႉၵေႃႈ သိူဝ်ႈပၼ်ၵၼ် ၶူဝ်းပၼ်ၵၼ် သေမဵဝ်းမဵဝ်း မဵဝ်းလႂ်ၵေႃႈယဝ်ႉ ပေႃးၸၼ်ဢွၵ်ႇမႃး မၼ်းၶွတ်ႇၵၼ်ပၼ်ၵၼ်ၼႃႇ။ ပေႃးဝႃႈမၼ်းပဵၼ်ၸွမ်းၼင်ႇၼႂ်းယၢမ်း 12 တူဝ်သတ်း ဢၼ်ႁဝ်းတိုၵ်ႉတေၽတ်းႁေႃးၵၼ်ၼႆၼႆႉ ထွမ်ႇတူၺ်းၶႃႈ ဢတိၼမိၵ်ႈ မၼ်းတေပဵၼ်ႁိုဝ်ၼႆၶႃႈၼေႃႈ။ ပေႃးမၼ်းပဵၼ်ၼႂ်းယၢမ်းၼူၶႃႈ 11 မူင်းၵၢင်ၶိုၼ်း တေႃႇထိုင် 12 မူင်း 59 မိၼိတ်ႉ ၵၢင်ၶိုၼ်းၼႆႉ သင်ပဵၼ်ၵူၼ်းၸၢႆးၼႃႇႁႃႉ ၵေႃႈတေမီးလၢပ်ႈသူပ်း၊ သင်ပဵၼ်ၵူၼ်းယိင်းၼႃႇ ပေႃးဝႃႈသင်ပဵၼ်ၽူႈၸၢႆးၼႃႇၵေႃႈ တေမီးလၢပ်ႈသူပ်း၊ သင်ပဵၼ်ၽူႈယိင်းၼႃႇႁႃႉ မီးၵူၼ်းလၢတ်ႈလွင်ႈၵိၼ်ၶႅၵ်ႇတႅင်ႇငၢၼ်းၼႆၶႃႈ။ သင်ပဵၼ်ၼႂ်းယၢမ်းဝူဝ်း ဢဝ်ၸဵမ် 1 မူင်းၵၢင်ၶိုၼ်း တေႃႇထိုင် 2 မူင်း 59 မိၼိတ်ႉ ၵၢင်ၶိုၼ်း မီးလွင်ႈတုၵ်ႉၸႂ် သဵင်ႈဢမူၺ်ႇ ၶူဝ်းၶွင်ငိုၼ်းၶမ်းၼႆၶႃႈ။ သင်ပဵၼ်ၼႂ်းယၢမ်းသိူဝ် ဢဝ်ၸဵမ် 3 မူင်းၵၢင်ၶိုၼ်းၼႃႇ တေႃႇထိုင် 4 မူင်း 59 မိၼိတ်ႉ ၵၢင်ၶိုၼ်းၼႃႇ ပီႈၼွင်ႉမႃးႁႃ ႁဵတ်းႁႂ်ႈမႆႈၸႂ်ၼႆၶႃႈ။ သင်ပဵၼ်ၼႂ်းယၢမ်းပၢင်တၢႆးၼႃႇ ဢဝ်ၸဵမ် 5 မူင်း ၼႃႈမိူင်းလႅင်း တေႃႇထိုင် 6 မူင်း 59 မိၼိတ်ႉ ၼႃႈမိူင်းလႅင်းၶႃႈၼႃႇ ပေႃးၶႅၵ်ႇတီႈမႃးႁႃၼႃႇႁႃႉ မီးၶၢဝ်ႇႁၢႆႉၼၼ်ႉ ဢမ်ႇလီၼႆ။ ပွင်ႇဝႃႈ ပေႃးမီးၶႅၵ်ႇမႃးႁႃႁဝ်းၼႆ ပဵၼ်ၶၢဝ်ႇလီ တေဢမ်ႇပဵၼ်သင်ၵေႃႈ ပေႃးပဵၼ်ၶၢဝ်ႇႁၢႆႉၼႆ တေဢမ်ႇလီၼႆၶႃႈ။ ပေႃးပဵၼ်ၶၢဝ်းယၢမ်းၼၵႃးၶႃႈၼႃႇ ဢဝ်ၸဵမ် 7 မူင်းမိူဝ်ႈၸဝ်ႉၼႃႇ တေႃႇထိုင် 8 မူင်း 59 မိၼိတ်ႉ မိူဝ်ႈၸဝ်ႉၼႆ တေမီးၵၢၼ်သုမ်းသဵင်ႈၶူဝ်းၶွင်ငိုၼ်းၶမ်း ၸဵပ်းပဵၼ်ၼႆၶႃႈ။ ပေႃးပဵၼ်ယၢမ်းငူးၶႃႈ ဢဝ်ၸဵမ် 9 မူင်းမိူဝ်ႈၸဝ်ႉ တေႃႇထိုင် 10 မူင်း 59 မိူဝ်ႈၸဝ်ႉ တေႃႇထိုင် 10 မူင်း 59 မိၼိတ်ႉ မိူဝ်ႈၸဝ်ႉၼႆၸိုင် မီးၵူၼ်းထၢမ်ႁႃလူၺ်ႈၵႂၢမ်းၸႂ်ထိုင်ၼႆၶႃႈၼႃႇ။ ပေႃးပဵၼ်ၼႂ်းယၢမ်းမႃႉၼႃႇ ဢဝ်ၸဵမ် 11 မူင်းၵၢင်ဝၼ်း တေႃႇထိုင် 12 မူင်း 59 မိၼိတ်ႉ ၵၢင်ဝၼ်းၼႃႇႁႃႉ မီးၵူၼ်းမႃးႁႃ ဢဝ်ဢမူၺ်ႇၶူဝ်းၶွင်ငိုၼ်းၶမ်းမႃးပၼ်ၼႆၶႃႈ။ ပေႃးပဵၼ်ၼႂ်းယၢမ်းပႄႉ ဢဝ်ၸဵမ် 1 မူင်းဝၢႆးဝၼ်း တေႃႇထိုင် 2 မူင်း 59 မိၼိတ်ႉ ဝၢႆးဝၼ်းၼႆ တေမီးၶၢဝ်ႇဢမ်ႇပေႃးလီၵႃႈႁိုဝ်ၼႆၶႃႈ။ ပေႃးသင်ပဵၼ်ၼႂ်းယၢမ်းလိင်း ဢဝ်ၸဵမ် 3 မူင်းပၢႆးလႃႈ တေႃႇထိုင် 4 မူင်း 59 မိၼိတ်ႉ ပၢႆးလႃႈၼႆ မီးၶၢဝ်ႇလီတမ်ႈတီႈၵူၼ်းပၢႆးၼွၵ်ႈၼႆၶႃႈ။ ဢဝ် ပေႃးပဵၼ်ၼႂ်းယၢမ်းၵႆႇၼႃႇ ဢဝ်ၸဵမ် 5 မူင်း ၶိင်ႇဝူဝ်းၵႂၢႆးၶဝ်ႈဝၢၼ်ႈ တေႃႇထိုင် 6 မူင်း 59 မိၼိတ်ႉၼႃႇႁႃႉ မီးၵူၼ်းမႃးႁႃ ႁဵတ်းႁႂ်ႈသဵင်ႈဢမူၺ်ႇၶူဝ်းၶွင်ငိုၼ်းၶမ်းၼႆ။ သင်ပဵၼ်ၼႂ်းယၢမ်းမႃၶႃႈ ဢဝ်ၸဵမ် 7 မူင်းတၢမ်းၶမ်ႈ တေႃႇထိုင် 8 မူင်း 59 မိၼိတ်ႉ တၢမ်းၶမ်ႈၼႆၶႃႈ ၵိူတ်ႇဢမူႉလႄႈ ႁဵတ်းႁႂ်ႈၼႃႇႁႃႉ မီးၵၢၼ် ပိူၼ်ႈဝႃႈ မၼ်းတေၵိူတ်ႇဢမူႉ ယဝ်ႉၵေႃႈ လႄႈႁႂ်ႈမီးၵၢၼ်ႁပ်ႉငိုၼ်းၶမ်း ပဵၼ်ၵၢၼ်လီ။ ပွင်ႇဝႃႈႁင်ၶႃႈ ပွင်ႇဝႃႈ ပေႃးမီးဢမူႉတြႃးႁင်ၼႆ ဢဝ်ငိုၼ်းယဵတ်ႈဢႃႉ ၽိူင်ယဝ်ႉၵႆ တေပဵၼ်ၵၢၼ်လီၼႆၶႃႈ။ ပေႃးပဵၼ်ၼႂ်းယၢမ်းမူၶႃႈ ဢဝ်ၸဵမ် 9 မူင်းၵၢင်ၶိုၼ်း တေႃႇထိုင် 10 မူင်း 59 မိၼိတ်ႉ ၵၢင်ၶိုၼ်းၶႃႈ တေထူပ်း ပိူၼ်ႈႁွင်ႉဝႃႈ ထူပ်းၽူႈႁၢပ်ႇၵၢၼ်ၶုၼ်ၼႃႇ ပဵၼ်ၵၢၼ်လီ။ ပေႃးသင်ႁဝ်းထူပ်းၽူႈႁဵတ်းၵၢၼ်ၶုၼ်ၼၼ်ႉၼႆ တေပဵၼ်ၵၢၼ်လီၼႆၶႃႈ။ ၼမိၵ်ႈသင်ႁွၼ်ၸႂ် တၵ်းႁေႃးလွင်ႈတၢင်းၽၢႆႇၼႃႈ တမ်ႈတီႈပီႈၵျၢမ်းပူႇမွၼ်ႇ ဢႃႇၸၢၼ်ႇၵႃႈပၢၼ်မိူဝ်ႈၵွၼ်ႇ လၢင်းသင်ႁွၼ်ပဵၼ်ၵႂၢမ်းႁူႉသိုၵ်းဝႃႈ မီးမဵဝ်းၽိတ်းပိူင်ႈဢမ်ႇႁၢင်ႉတႄႉယဝ်ႉ လႄႈတိုၼ်းတေမီးလွင်ႈတၢင်းၵိူတ်ႇၶိုၼ်ႈ လူၺ်ႈဢမ်ႇမီးတီႈၵႂႃႇတီႈမႃးၵႃႈၼၼ်ႉၵူၺ်းၶႃႈ။ ႁူဝ်ၶေႃႈဢၼ်ၵဵဝ်ႇၵပ်းလူၺ်ႈ ၼမိၵ်ႈသင်ႁွၼ်ၸႂ် ပိူင်လူင်မီးယူႇ 12 ႁူဝ်ၶေႃႈၶႃႈ။ ဝႃႈတေပဵၼ် ၼမိၵ်ႈသင်ႁွၼ်ၸႂ် ၼင်တႃတူင်ႉ၊ ၼမိၵ်ႈသင်ႁွၼ်ၸႂ် မီးႁူၼူၵ်ႇၼႃႇ မီးသဵင်ႁင်းၵူၺ်း၊ ယဝ်ႉၵေႃႈ ၼမိၵ်ႈသင်ႁွၼ်ၸႂ် ႁူလိူတ်ႇမႆႈ၊ ၼမိၵ်ႈသင်ႁွၼ်ၸႂ် ၼႃႈလိူတ်ႇမႆႈ၊ ၼမိၵ်ႈသင်ႁွၼ်ၸႂ် ၼိူဝ်ႉတူင်ႉ၊ ၼမိၵ်ႈသင်ႁွၼ်ၸႂ် တိုၼ်ႇဢူၵ်းတူၵ်းၸႂ်၊ ၼမိၵ်ႈသင်ႁွၼ်ၸႂ် ၶီႈၸၢမ်၊ ၼမိၵ်ႈသင်ႁွၼ်ၸႂ် သိူဝ်ႈပၼ်ၵၼ် ဢၼ်ဢႃႇၸၢၼ်ႇႁေႃးၵႂႃႇမိူဝ်ႈၵႆႈၼၼ်ႉ။ ယဝ်ႉၵေႃႈ ၼမိၵ်ႈသင်ႁွၼ်ၸႂ် မုၵ်ႉၾႆးၵိူတ်ႇသဵင်လင်၊ ၼမိၵ်ႈသင်ႁွၼ်ၸႂ် ၾႆးမႅပ်ႈမႃးလပ်း၊ ၼမိၵ်ႈသင်ႁွၼ်ၸႂ် မႃႁဝ်ႇ၊ ယဝ်ႉၵေႃႈ ၼမိၵ်ႈသင်ႁွၼ်ၸႂ် ၼူၵ်ႉႁွင်ႉသႅင်ႇသၢၼ်၊ ၼူၵ်ႉႁွင်ႉသႅင်ႇသၢၼ်။ ပေႃးၶႂ်ႈႁူႉလွင်ႈ ၼမိၵ်ႈသင်ႁွၼ်ၸႂ် တီႈဢႃႇၸၢၼ်ႇႁေႃးမႃးတင်းမူတ်းမူတ်းၼႆႉ ၸၢင်ႈတေၶဝ်ႈမႃးၼႂ်းၵုမ်ႇလႆႈၶႃႈဢေႃႈ။ ၵႃႈၶဝ်ႈၵုမ်ႇ 1,000 ဝၢတ်ႇ ၸၢႆႇပွၵ်ႈလဵဝ် ယူႇတေႃႇၸူဝ်ႈ။ တွၼ်ႈတႃႇငဝ်းတူင်ႉ ၼမိၵ်ႈသင်ႁွၼ်ၸႂ်ႁူဝ်ၼႆႉ ဢႃႇၸၢၼ်ႇၶဝ်ၼႃႇ ဢႃႇၸၢၼ်ႇ ပထဝီ ပထမဝိၸႆး ယွၼ်းၵိုတ်းယင်ႉဝႆႉၵႃႈၼႆႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ မႂ်ႇသုင်ၶႃႈ။